သိုပ်ႇတွၼ်ႈထီႉသွင်ၶႃႈၼေႃႈ။ တွၼ်ႈထီႉသွင်ၶႃႈ။ မိူဝ်ႈၵႆႈတွၼ်ႈထီႉၼိုင်ႈ ၶၢဝ်းယၢမ်းမၼ်းမူတ်းၵႂႃႇ တွၼ်ႈထီႉသွင်ၶႃႈ။ သိုၵ်းပိုၼ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင် ၸဝ်ႈသိူဝ်ၽိူၵ်ႇမႁႃႇရႃႇၸႃႇ ၸဝ်ႈသိူဝ်ၽိူၵ်ႇမႁႃႇရႃႇၸႃႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင် ၸဝ်ႈသိူဝ်ၽိူၵ်ႇ ၸဝ်ႈၽုင်းယႂ်ႇၵၢမ်ႇယႂ်ႇ ၸဝ်ႈၽူႈမီးပႃႇရမီႇယႂ်ႇ ၸဝ်ႈၽူႈမီးတၶူဝ်းယႂ်ႇ ၽုင်းတၶူဝ်းယႂ်ႇ ပႃႇရမီႇဢမ်ႇၼၢတ်ႈယႂ်ႇ မႁႃႇရႃႇၸႃႇ ၽူႈယိင်ႈယႂ်ႇ ၸဝ်ႈသိူဝ်ၽိူၵ်ႇမႁႃႇရႃႇၸႃႇ လႆႈယူႇၼိူဝ်မၢၵ်ႇႁိၼ် တူၺ်းၼႃႈၽႃႉၼႃႈမိူင်း ၸဝ်ႈႁဝ်းယူႇၼိူဝ်မၢၵ်ႇႁိၼ် ၼင်ႈတြႃး ၸဝ်ႈႁဝ်းၵေႃႈ ယူႇၼိူဝ်မၢၵ်ႇႁိၼ်ၼၼ်ႉ ႁႄႉၵေႃႈ ၼိူဝ်မၢၵ်ႇႁိၼ်ၼၼ်ႉသမ်ႉ မီးဢၢင်ႇၼမ်ႉ မီးၼမ်ႉၼွင်ဝႆႉ ၸဝ်ႈႁဝ်းၵေႃႈ ၵႆႉယူႇၵႃႈၼၼ်ႈ ၵႆႉလဵၼ်ႈၵႃႈၼၼ်ႈ တူၺ်းဝၢၼ်ႈတူၺ်းမိူင်း ယဵဝ်ႈဝႆႉၵႃႈၼၼ်ႈ။ ပေႃးၽူၼ်တူၵ်းမႃးၼႆၵေႃႈ ၽူၼ်ၵေႃႈလၢင်ႉၼမ်ႉၶႆႈမၢၵ်ႇႁိၼ်ၼၼ်ႉ လူင်းၵႂႃႇၵွင်ဝႆႉၼႂ်းၼွင်ၼႃႇ။ ၼမ်ႉလၢင်ႉမၢၵ်ႇႁိၼ် ဢၼ်ၸဝ်ႈႁဝ်းၵႆႉယဵဝ်ႈသႂ်ႇၼၼ်ႉၵေႃႈ လူင်းၵႂႃႇၼႂ်းၼွင်ၼၼ်ႉ လူင်းၵႂႃႇၸူးဝႆႉ ၸူးၼႂ်းၼွင်ၼၼ်ႉ။ ၵမ်းၼႆႉ ၶုၼ်သၢင်ၵဝ်ႈၵေႃႉၼႃႇ ပိူၼ်ႈႁွင်ႉသၢင်ၵဝ်ႈၵေႃႉ သၢင်ၵေႃႇၽႃႉၼၼ်ႉ သၢင်ၵဝ်ႈၵေႃႉလူင်းမႃး မႃးမုင်ႈတူၺ်းမိူင်းၵူၼ်း။ ၶုၼ်သၢင်ၸိူဝ်းၼၼ်ႉ လူင်းမႃးမိူင်းၵူၼ်း ၶဝ်မႃးလွမ်တူၺ်း မိူင်းၵူၼ်းၼႆႉ ဢၢႆလိၼ်ၼႆႉ ႁွမ်ဝႃႈႁွမ်ဢေႈ၊ ဢၢႆလိၼ်ၼႆႉ ပႄႉမႃးႁွမ်ၼေႃႈ။ ၶဝ်ဢၢမ်းၵၼ်ၸိူင်ႉၼႆ ၶဝ်ၽွမ်ႉၵၼ်မႃး ၵႆႉမႃးလႄႇမိူင်းၵူၼ်း။ ပေႃးမႃးၵေႃႈ ၶိုၼ်းမိူဝ်း ၶိုၼ်းမိူင်းၽီမိူင်းသၢင်ၶိုၼ်းၼႃႇ ဝိၼ်ၶိုၼ်ႈဝိၼ်လူင်း ၼႂ်းထိူၼ်ႇလူင် ႁေႇမဝုၼ်ႇတႃႇ။ ၵမ်းၼႆႉ ၼၢင်းသၢင်ၵေႃႉၼိုင်ႈ ၼၢင်းသၢင်ၵေႃႉၼိုင်ႈ သမ်ႉမႃးၵိၼ်ၼမ်ႉ ၵိၼ်ၼမ်ႉၼိူဝ်မၢၵ်ႇႁိၼ်ၼၼ်ႉ။ ၵမ်းၼႆႉ ၼၢင်းသၢင်ၼႆႉ ၵိၼ်ၼမ်ႉၼိူဝ်မၢၵ်ႇႁိၼ်ၼႆႉၵေႃႈ ၵိၼ်ၼမ်ႉၼွင်ၼၼ်ႉၼေႃႈ၊ ၵိၼ်ၼမ်ႉၼွင် ဢၼ်ၼွင်ၼမ်ႉ တီႈမီးၼိူဝ်မၢၵ်ႇႁိၼ်ၼၼ်ႉ။ ပေႃးဝႃႈၼၢင်းသၢင်ၵိၼ်ၼႆ ၼမ်ႉၼႆႉၵေႃႈႁွမ် ၵေႃႈၼမ်ႉမၼ်းတၢၵ်ႇလႅတ်ႇတင်းဝၼ်းတင်းဝၼ်းၼႃႇ။ ပေႃးၽူၼ်မႃးၵေႃႈ ၼမ်ႉႁမ်ႉၶင်ဝႆႉၼႂ်းၼွင် ပေႃးလႅတ်ႇမႆႈၵေႃႈ တၢၵ်ႇလႅတ်ႇ မၼ်းၵေႃႈႁွမ်။ ၵေႃႈၼႆ ၼၢင်းသၢင်ၵေႃႈ ၵိၼ်ၼမ်ႉဢဝ်ႁေၵေႃႈ ပေႃးထိုင်ၶိင်ႇႁူဝ်ၶမ်ႈမႃးၼႆႉ ပိူၼ်ႈၶိုၼ်းဝိၼ်ၶိုၼ်ႈမိူဝ်းမိူင်းသၢင်ၼၼ်ႉ တႃႇပႅတ်ႇၸဝ်ႈၼႆႉတႄႉ ဝိၼ်ၶိုၼ်ႈမိူဝ်းလႆႈ တႃႇၼၢင်းၼိုင်ႈၼႆႉတႄႉ မၼ်းဝိၼ်မိူဝ်းဢမ်ႇလႆႈ။ ၵႅမ်ႇဝိၼ်ႁေၵေႃႈဢမ်ႇလႆႈ ၵႅမ်ႇဝိၼ်ႁေၵေႃႈဢမ်ႇလႆႈ မၼ်းသၢၼ်လႆႈ ဢမ်ႇဝိၼ်လႆႈဢႃႈ။ ၵွပ်ႈပိူဝ်ႈမႃးၵိၼ်ၼမ်ႉတီႈၼိူဝ်မၢၵ်ႇႁိၼ်ဢႃႈ။ မၼ်းသၢၼ်မိူဝ်းလႆႈဢႃႈ မၼ်းဝိၼ်မိူဝ်းလႆႈဢႃႈၼႆ။ ၵမ်းၼႆႉ မၼ်းၼၢင်းၵေႃႈ တိူင်ႇၽႃႉဝၼ်းၽီ တိူင်ႇႁႃၵုင်ႇပေႃႈၵုင်ႇမႄႈ တိူင်ႇႁႃၵုင်ႇၸဝ်ႈလီၽီမျၢတ်ႈမႃးၸွႆႈ။ ၵမ်းၼႆႉ ပေႃးမၼ်းၼၢင်းတိူင်ႇသဵတ်ႈၸႃႇၼႆၸိုင် ၵွပ်ႈပိူဝ်ႈမၼ်းၼၢင်းၵေႃႈပဵၼ်ၼၢင်းသၢင်တီႈဢၼ်ထွတ်ႈဢၼ်မျၢတ်ႈ မီးသိၼ်မီးထမ်း ၸဝ်ႈၽူႈမီးၸႂ်တြႃးမဵတ်ႉတႃႇသုင်လႄႈ ပေႃးမၼ်းတိူင်ႇၼႆ ၶုၼ်သိၵျႃးၼႆႉ ပလၢင်ႇၶုၼ်သိၵျႃးမႆႈၼေႃႈ။ ပေႃးပလၢင်ႇၶုၼ်သိၵျႃးမႆႈ ပေႃးၼႆ ၶုၼ်သိၵျႃးၵေႃႈတူၺ်းမႃးၼႂ်းၵုၼ်ၸမ်ႇပူႇတီႇပႃႇလႄႈ ႁၼ်ၼၢင်းသၢင် မၼ်းဝိၼ်ၶိုၼ်ႈမိူဝ်းၶိုၼ်းမိူင်းသၢင်ဢမ်ႇလႆႈ မၼ်းၵေႃႈမီးဝႆႉၼိူဝ်မၢၵ်ႇႁိၼ်ၼၼ်ႉ။ ၵမ်းၼႆႉ ၶုၼ်သိၵျႃးၵေႃႈ သၢၼ်ႇလူင်းမႃး ဝိၼ်လူင်းမႃး ႁွတ်ႈတီႈၼိူဝ်မၢၵ်ႇႁိၼ် မႃးလၢတ်ႈတေႃႇဝႃႈ ႁဵတ်းသင်ၼၢင်းသၢင် ဝိၼ်ဢမ်ႇလႆႈလႃႇ၊ ႁဵတ်းသင်လႄႈ လူင်းမႃးလႄႇမိူင်းၵူၼ်း ယဝ်ႉ မိူဝ်ႈၵူႈပွၵ်ႈၵေႃႈ မႃးလႄႇယူႇတႃႇသေႇ၊ မိူဝ်းလႄႇႁေ မိူဝ်းလႄႇမိူင်းၵူၼ်း မႃးၶိုၼ်းမိူင်းၽီ၊ လုၵ်ႉမိူင်းၽီ မႃးလႄႇမိူင်းၵူၼ်း၊ လုၵ်ႉမိူင်းၵူၼ်း မိူဝ်းလႄႇမိူင်းၽီ၊ ၵူႈပွၵ်ႈၵေႃႈ ယၢမ်ႈမႃးလႄႇယူႇ၊ ႁဵတ်းသင်မိူဝ်ႈၼႆႉသမ်ႉ ဢမ်ႇၶိုၼ်ႈမိူဝ်းလႆႈလႃႇ၊ ၼၢင်းႁဵတ်းသင်ၽွင်ႈ လၢတ်ႈၼႄႁဝ်းၸဝ်ႈလူး ၼႃႇ။ ၸဝ်ႈၶုၼ်သိၵျႃးမႃးထၢမ် တႄႉတႄႉတႄႉ ၸဝ်ႈၶုၼ်သိၵျႃးႁူႉဝႃႈၼႃႇ၊ ၵူၺ်းၵႃႈ ၸဝ်ႈၶုၼ်သိၵျႃးၶႂ်ႈထၢမ် ၸဝ်ႈၶုၼ်သိၵျႃးထၢမ် မၼ်းၼၢင်းၵေႃႈဝႃႈ ၶဝ်မႃးယူႇၼိူဝ်မၢၵ်ႇႁိၼ်ၼႆႉ တူၺ်းဝၢၼ်ႈတူၺ်းမိူင်းၵူၺ်း၊ မိူဝ်ႈၵူႈပွၵ်ႈၵေႃႈမႃး ႁဝ်းပီႈၼွင်ႉမႃးၵၼ်ၵဝ်ႈၵေႃႉ ႁဝ်းလူင်းမႃးၵဝ်ႈၵေႃႉ လုၵ်ႉမိူင်းသၢင်လူင်းမႃး။ ၵူၺ်းၵႃႈ တႃႇပႅတ်ႇၵေႃႉၼႆႉ ၶဝ်ၶိုၼ်းသၢၼ်ႇၶိုၼ်ႈမိူဝ်းလႆႈ၊ ၶႃႈၼႆႉ သၢၼ်ႇမိူဝ်းဢမ်ႇလႆႈၶႃႈ၊ ပဵၼ်ဢီႈသင်ၶႃႈ ၸဝ်ႈ တူၺ်းပၼ်ဢိတ်းၼိုင်ႈ ၸွႆႈပၼ်ၶႃႈဢိတ်းၼိုင်ႈလူး၊ ၸွႆႈလိူဝ်ၶႃႈဢိတ်းၼိုင်ႈလူး ဝႃႈၸိူင်ႉၼႆ။ ၶုၼ်သိၵျႃးဝႃႈ ၼၢင်းလႆႈႁဵတ်းသင်လၢႆလၢႆ။ မၼ်းၼၢင်းၵေႃႈဝႃႈ ၶႃႈလႆႈၵိၼ်ၼမ်ႉ ၼမ်ႉဢၼ်မီးၼိူဝ်မၢၵ်ႇႁိၼ်ၼႆႉ။ ၶုၼ်သိၵျႃးဝႃႈ ပေႃးၸိူင်ႉၼၼ်တႄႉ ၼၢင်းၵေႃႈဝႆႉၸႂ်လီလီ၊ မၼ်းထိုင်ၶိင်ႇထိုင်ၶၢဝ်း မၼ်းထိုင်ဢၶၢၼ်းပႃႇရမီႇ ၸဝ်ႈၼၢင်းတေလႆႈမႃးသၢင်ႈၼႂ်းမိူင်းၵူၼ်းၼႆႉ ၸဝ်ႈၼၢင်းတေမီးလုၵ်ႈပဵၼ်ၵူၼ်းမႃး ဝႃႈၸိူင်ႉၼၼ်ၼႃႇ။ ၶုၼ်သိၵျႃးလၢတ်ႈမၼ်း။ ၵမ်းၼႆႉ ပီႈၼွင်ႉမၼ်းပႅတ်ႇၵေႃႉၵေႃႈ မိူဝ်းမိူင်းသၢင် မိူဝ်းမိူင်းသၢင် မိူဝ်းလၢတ်ႈၼႄပေႃႈဝႃႈ မၼ်းမႃးဢမ်ႇလႆႈၶႃႈ မႄႈၼၢင်းမႃးဢမ်ႇလႆႈဢႃႈ မၼ်းၵႂႃႇၵိၼ်ၼမ်ႉၼိူဝ်မၢၵ်ႇႁိၼ်ႁေ မၼ်းဢမ်ႇသၢၼ်ႇမႃးလႆႈဢႃႈၶႃႈ။ ၸဝ်ႈပေႃႈၶႅၼ်းတေႃႈ လူင်းၵႂႃႇၸွႆႈသေၵမ်းၶႃႈ။ ၵမ်းၼႆႉ ပေႃႈၵေႃႈ ႁၵ်ႉလုၵ်ႈယိင်းမၼ်း လူင်းမႃးမိူင်းၵူၼ်း။ ပေႃးလူင်းမႃးမိူင်းၵူၼ်းၵေႃႈ မႃးလၢတ်ႈဝႃႈ လုၵ်ႈယိင်း လႆႈၵိၼ်ၼမ်ႉၼိူဝ်မၢၵ်ႇႁိၼ်ယဝ်ႉ လုၵ်ႈယိင်းတေလႆႈတႄႇသၢင်ႈပႃႇရမီႇ ၼႂ်းမိူင်းၵူၼ်းၼႆႉ တေလႆႈသၢင်ႈၸိူဝ်ႉသၢင်ႈၶိူဝ်း သၢင်ႈၸိူဝ်ႉၸၢတ်ႈ သၢင်ႈပႃႇရမီႇ လုၵ်ႈတေပဵၼ်ၵူၼ်းမႃးႁေ တေၵိူတ်ႇၼႂ်းမိူင်းၵူၼ်းၼႆႉ တေၼမ်မႃး တေပဵၼ်ၵူၼ်းၶိူဝ်းၼိုင်ႈမႃး။ ၵွပ်ႈပိူဝ်ႈၸိူင်ႉၼၼ် ပေႃႈယူႇမိူင်းသၢင် ပေႃႈတေဢဝ်တၢင်းၵိၼ်တၢင်းယမ်ႉလူင်းမႃးပၼ်ၼႃႈ ယႃႇပေမႆႈၸႂ် ႁႂ်ႈၼင်ႈသမႃႇထိ ႁႂ်ႈၼင်ႈတြႃး ၼင်ႈၽႃႇဝၼႃႇ ၼင်ႈၽႃႇဝၼႃႇတိၵ်းတိၵ်းၼႃႈ ၼင်ႈတြႃး ၼင်ႈၵမ်ႇမထၢၼ်း ၼင်ႈသမႃႇထိ ၼင်ႈတြႃးတိၵ်းတိၵ်းၼႃႈ ပေႃႈတေဢဝ်တၢင်းၵိၼ်တၢင်းယမ်ႉလူင်းမႃးပၼ်ယူႇၼႃႈ လုၵ်ႈၵေႃႈဝႆႉၸႂ်လီလီ ပေႃးလုၵ်ႈမီးလုၵ်ႈမႃး ၵေႃႈလုၵ်ႈၵေႃႈပဵၼ်ၵူၼ်းလီယူႇ ဝႃႈၸိူင်ႉၼႆ။ ၶုၼ်သိၵျႃး တင်းၶုၼ်သိၵျႃးႁေ တင်းပေႃႈၶုၼ်သၢင်ႁေ ၵေႃႈၶိုၼ်းမိူဝ်းၵႂႃႇမိူင်းသၢင်။ ၵမ်းၼႆႉ ပီႈၼွင်ႉၶဝ်ပႅတ်ႇၵေႃႉၵေႃႈ ပၼ်ႇပုတ်ႈၵၼ်လူင်းမႃးမိူင်းၵူၼ်း ၶိုၼ်းၶိုၼ်ႈမိူင်းသၢင် လုၵ်ႉမိူင်းသၢင်လူင်းမႃးမိူင်းၵူၼ်း လုၵ်ႉမိူင်းၵူၼ်းၶိုၼ်းၶိုၼ်ႈမိူင်းသၢင် ၶိုၼ်ႈၶိုၼ်ႈလူင်းလူင်း ၶိုၼ်ႈၶိုၼ်ႈလူင်းလူင်း ပေႃးလႆႈ 9 လိူၼ် ပေႃးၼႆၵေႃႈ ၼၢင်းသၢင်ၵေႃႈၵိူတ်ႇလုၵ်ႈမႃး ၵိူတ်ႇလုၵ်ႈမႃးၵေႃႈ ပဵၼ်ၽြႃးဢလွင်းၼႃႇ ပဵၼ်ၽြႃးဢလွင်း ၵိူတ်ႇမႃးငၢႆႈငၢႆႈလီလီၼၼ်ႉၼႃႇ ဢမ်ႇၸဵပ်းဢမ်ႇသႅပ်ႇသင် ဢမ်ႇတွင်ႉ ဢမ်ႇၸဵပ်းဢမ်ႇသႅပ်ႇ ဢမ်ႇတွင်ႉၵေႃႈဢမ်ႇမူၺ်ႈ ဢမ်ႇတွင်ႉၵေႃႈဢမ်ႇၵႅၼ်ႇသင်ၼႃႇ ၵိူတ်ႇမႃးငၢႆႈငၢႆႈလီလီ ၵိူတ်ႇမႃးႁေၵေႃႈ ၵမ်းၼႆႉ ၼၢင်းသၢင်ၵေႃႈ လဵင်ႉလူလုမ်းလႃးႁႂ်ႈယႂ်ႇ ၼိူဝ်မၢၵ်ႇႁိၼ်ၼၼ်ႉ သၢင်ၶဝ်ပႅတ်ႇၵေႃႉၵေႃႈ ဢဝ်တၢင်းၵိၼ်တၢင်းယမ်ႉလူင်းမိူင်းသၢင်ၼုၼ်ႉ လူင်းမႃးလဵင်ႉ မႃးလဵင်ႉတင်းမႄႈတင်းလုၵ်ႈၼႃႇ လဵင်ႉယႂ်ႇမႃးၵႃႈသုင်မႃး ၵေႃႈယႂ်ႇမႃးပဵၼ်ၵူၼ်းၸၢႆးမႃးၼႃႇ ပဵၼ်ၵူၼ်းၸၢႆးမႃး ပေႃးပဵၼ်ၵူၼ်းၸၢႆးၵေႃႈ ယႂ်ႇမႃးၼႆႉ လၵ်းလႅမ်မႃး မေႃလဵၼ်ႈၵူႈမဵဝ်းၵူႈမဵဝ်းမႃးၼႆႉ လဵၼ်ႈလူၼ်ႈယူႇၸွမ်းမႄႈ တင်းဝၼ်းတင်းဝၼ်း။ ၶုၼ်သၢင်ၶဝ်ပႅတ်ႇပႃးၵေႃႈ ၶိုၼ်ႈလူင်း ၶိုၼ်ႈလူင်း ၶိုၼ်ႈမိူင်းၽီ လူင်းမႃးမိူင်းၵူၼ်း။ ၶုၼ်သိၵျႃးၶဝ် ပေႃးယူႇၵႂႃႇမႃး ၸႂ်မႃးလႄႇ ၼၢင်းသၢင် သၢင်ပႅတ်ႇၵေႃႉၵေႃႈ ၶိုၼ်ႈၶိုၼ်ႈလူင်းလူင်း ၶိုၼ်ႈၶိုၼ်ႈလူင်းလူင်းယူႇ။ လုၵ်ႉမိူင်းသၢင်ႁေ လူင်းမႃးမိူင်းၵူၼ်း၊ လုၵ်ႉမိူင်းၵူၼ်း ၶိုၼ်ႈမိူဝ်းမိူင်းသၢင်ႁေၼႆႉ တေႃႇထိုင်လုၵ်ႈဢွၼ်ႇၸၢႆးၼႆႉ သမ်ႉပေႃးယႂ်ႇပဵၼ်မၢဝ်ႇႁႃႈထၢႆးမႃးၼႃႇ။ ၵမ်းၼႆႉ သိူဝ်ၸင်ႇလႆႈမႃးၼႃႇ။ ပေႃးသိူဝ်တေမႃးၼႆႉ ဢမဵဝ်းသိူဝ်ၼႆႉ မၼ်းမီးသဵတ်ႈၸႃႇၼႃႇ သိူဝ်ၼႆႉၼႃႇ။ သိူဝ်ၽိူၵ်ႇငိူၵ်ႈၵၢင်လၢႆး ဢၼ်ၼၼ်ႉၼႃႇၼေႃႈ။ သိူဝ်ၼႆႉမီးသဵတ်ႈၸႃႇ ပေႃးပဵၼ်ၵူၼ်းလီ ႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈ ႁဵတ်းၵၢၼ်လဵင်ႉပေႃႈလဵင်ႉမႄႈ ၵူၼ်းထွမ်ႇၵႂၢမ်းပေႃႈၵႂၢမ်းမႄႈ ၵူၼ်းႁၵ်ႉပေႃႈႁၵ်ႉမႄႈ သိူဝ်ဢမ်ႇၵိၼ်ၼႃႇ။ ပေႃးပဵၼ်ၵူၼ်းလိူင်ႇ လႃႇပေႃႈလႃႇမႄႈ ၽိတ်းပေႃႈၽိတ်းမႄႈ ႁဵတ်းႁႂ်ႈပေႃႈမႄႈၼမ်ႉတႃတူၵ်း ႁဵတ်းႁႂ်ႈပေႃႈမႄႈတုၵ်ႉၶၼႆႉ သိူဝ်ၵိၼ်ၵမ်းလဵဝ် ၵူၼ်းၼႆႉၼႃႇ ၵူႈပွၵ်ႈၼႆႉၼၼ်ႉၼႃႇ ၼႂ်းသိုၵ်းပိုၼ်းၼႆႉၼႃႇ။ ပေႃးသိူဝ်ၼႆႉ ပေႃးတေၵိၼ်ၵူၼ်းၼႆႉ တေတူၺ်းဝႃႈ ၵူၼ်းၵေႃႉၼႆႉ ၸွင်ႇၸႂ်ႈၵူၼ်းလီ၊ ၵူၼ်းၵေႃႉၼႆႉ ၸွင်ႇၵိုင်ႇလီၵိၼ်ၼႃႇ၊ ၸွင်ႇႁၵ်ႉပေႃႈႁၵ်ႉမႄႈ၊ ၸွင်ႇထွမ်ႇၵႂၢမ်းပေႃႈၵႂၢမ်းမႄႈ၊ ၸွင်ႇႁဵတ်းၵၢၼ်လဵင်ႉပေႃႈမႄႈၼႆၼေႃႈ။ ပေႃးဝႃႈႁဵတ်းၵၢၼ်လဵင်ႉပေႃႈမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈ ႁူႉၵုင်ႇၵျေးၸူးပေႃႈမႄႈ ၸွႆႈလိူဝ်ပေႃႈမႄႈ လုမ်းလႃးပေႃႈမႄႈ ပေႃးၼႆ မၼ်းပဵၼ်ၵူၼ်းလီ သိူဝ်ၵေႃႈဢမ်ႇၵိၼ်ၼႃႇ။ ပေႃးမၼ်းပဵၼ်ၵူၼ်းမိူၵ်ႈၵူၼ်းလိူင်ႇ လႃႇပေႃႈလႃႇမႄႈ ၽိတ်းပေႃႈၽိတ်းမႄႈ ႁဵတ်းႁႂ်ႈပေႃႈမႄႈမႆႈၸႂ် ပေႃးၼႆ သိူဝ်ၵေႃႈၵိၼ်မၼ်းၼႃႇ။ ၵမ်းၼႆႉ သိူဝ်ၸိူဝ်းၼၼ်ႉၵေႃႈ ပေႃးမႃးႁၼ်လုၵ်ႈဢွၼ်ႇၸၢႆး မီးၼိူဝ်မၢၵ်ႇႁိၼ်ၼႆၵေႃႈ သိူဝ်ၽိူၵ်ႇ မႃးႁွတ်ႈဢွၼ်တၢင်း။ ပေႃးသိူဝ်ၽိူၵ်ႇမႃးႁွတ်ႈ သိူဝ်ၽိူၵ်ႇၼႆႉပဵၼ်ၽြႃးဢလွင်းၼႃႇ၊ ၽြႃးဢလွင်းသိူဝ်ၽိူၵ်ႇ ပဵၼ်ၽြႃးဢလွင်းသိူဝ်ၽိူၵ်ႇ။ သိူဝ်ၽိူၵ်ႇၼႆႉႁူႉဝႃႈ ၵိၼ် မၼ်းၵိၼ်။ သိူဝ်ၼႆႉမႃးၼူမ်တူၺ်းလုၵ်ႈၸၢႆး မႃးၼူမ်တူၺ်းႁေ လုၵ်ႈၸၢႆးၵေႃႈဢမ်ႇၵူဝ်သိူဝ် မႄႈၵေႃႈဢမ်ႇၵူဝ်ၼႃႇ။ ပေႃးဝႃႈမႄႈၵေႃႈပဵၼ်သၢင် လုၵ်ႈၸၢႆးၵေႃႈပဵၼ်လုၵ်ႈၸၢႆးသၢင်ၼေႃႈ ဢမ်ႇၵူဝ်။ ၵမ်းၼႆႉ သိူဝ်ၽိူၵ်ႇမႃးၼူမ်တူၺ်း ၵမ်းၼႆႉ ၶုၼ်သိၵျႃးၵေႃႈပေႃႇမႃး၊ ၶုၼ်သိၵျႃးပေႃႇလူင်းမႃးလၢတ်ႈဝႃႈ ဢၼ်ၼႆႉပဵၼ်ပေႃႈဢၢႆႈၸၢႆးၼႃႇ၊ ဢၼ်ၼႆႉပဵၼ်ပေႃႈဢၢႆႈၸၢႆး။ ၵမ်းၼႆႉ သိူဝ်ၽိူၵ်ႇဝႃႈ ႁဵတ်းႁိုဝ်လႄႈ ၶုၼ်သိၵျႃးသမ်ႉဝႃႈပဵၼ်လုၵ်ႈႁဝ်းလႃႇၼႆ။ ၶုၼ်သိၵျႃးၸင်ႇမႃးလၢတ်ႈၼႄဝႃႈ ၸႂ်ႈဢိူဝ်ႈ၊ သိူဝ်ၽိူၵ်ႇမႃးလႄႇတီႈမၢၵ်ႇႁိၼ်ၼႆႉ သိူဝ်ၽိူၵ်ႇၵေႃႈယဵဝ်ႈဝႆႉၼိူဝ်မၢၵ်ႇႁိၼ်၊ လႄႈၵေႃႈ သၢင်ၸိူဝ်းၼႆႉၵေႃႈ လုၵ်ႉမိူင်းသၢင်မႃးလႄႇမိူင်းၵူၼ်း လႆႈမႃးၵိၼ်ၼမ်ႉၼိူဝ်မၢၵ်ႇႁိၼ်။ ၵေႃႈၸပ်းပတိသၼ်ႇထေႇ ၸပ်းတွင်ႉမႃး မီးတွင်ႉမႃးႁေ ၵေႃႈၵိူတ်ႇပဵၼ်ၵူၼ်းၸၢႆးဢွၼ်ႇၵေႃႉၼႆႉမႃးၼႆႉ ပဵၼ်လုၵ်ႈၸၢႆးသိူဝ်ၽိူၵ်ႇဢေႃႈ။ ပေႃးၸဝ်ႈဢမ်ႇယုမ်ႇၵေႃႈ ၶဝ်ႈဢထိထၢၼ်ႇသဵတ်ႈၸႃႇတူၺ်းလႄႈ ၼႃႇ ၶဝ်ႈဢထိထၢၼ်ႇသဵတ်ႈၸႃႇတူၺ်းလႄႈ တိူင်ႇသဵတ်ႈၸႃႇတူၺ်းလႄႈၼႃႇ ၵႂၢမ်းတႆးဝႃႈ တိူင်ႇသဵတ်ႈၸႃႇတူၺ်းလႄႈ ပေႃးၼၼ်ၵေႃႈၼႆဝႃႈ တိူင်ႇသဵတ်ႈၸႃႇတူၺ်းလႄႈ ၵမ်းၼႆႉ သိူဝ်ၽိူၵ်ႇၵေႃႈ ဢဝ်မိုဝ်းမၼ်းၸဝ်ႈ တႃႇၶွၼ်ၶႂႃၼႆႉ ယုၵ်ႉၶိုၼ်ႈတီႈႁိမ်းဝႂ်ႁူၼၼ်ႉ ၶွၼ်သၢႆႉၵေႃႈ ဢဝ်တမ်းၼိူဝ်တၵ်း ႁႂ်ႈၼင်ႈတြႃးၼေႃႈ ၼင်ႈသမႃႇထိ ၼင်ႈတြႃး သင်ဝႃႈပဵၼ်လုၵ်ႈၶႃႈတႄႉ ပေႃးၼႆၸိုင် ႁႂ်ႈၼမ်ႉၼူမ်းၼႆႉ ဢွၵ်ႇၵႂႃႇတီႈပၢႆမိုဝ်းၶႃႈၼႆႉ ပုင်ႈၶဝ်ႈၵႂႃႇၼႂ်းသူပ်းလုၵ်ႈဢွၼ်ႇၼၼ်ႉ ၼႃႇ။ သိူဝ်ၽိူၵ်ႇၼႆႉ ၼင်ႈတြႃး သိူဝ်ၽိူၵ်ႇၼႆႉ ပဵၼ်ၽြႃးဢလွင်း ပဵၼ်ၽြႃးဢလွင်း ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ သိူဝ်ၽိူၵ်ႇဢၼ်ထွတ်ႈဢၼ်မျၢတ်ႈ ၼင်ႈတြႃး ၼင်ႈသမႃႇထိ ဢဝ်မိုဝ်းၸဝ်ႈယုၵ်ႉၶိုၼ်ႈတီႈဝၢၼ်ႁူ ဢဝ်မိုဝ်းၸဝ်ႈယုၵ်ႉၶိုၼ်ႈတီႈဝၢၼ်ႁူ ယဝ်ႉၵေႃႈ ၶွၼ်သၢႆႉလႆႈတမ်းၼိူဝ်တၵ်း ႁႂ်ႈၼင်ႈၶႆႇၵူတ်ႇ ႁႂ်ႈၼင်ႈတြႃး ပေႃးတိူင်ႇႁႃၵုင်ႇ ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင် ၶုၼ်သိၵျႃး သင်ဝႃႈလုၵ်ႈဢွၼ်ႇၵေႃႉၼႆႉ ပဵၼ်လုၵ်ႈၸၢႆးမၼ်း ပေႃးၼႆၵေႃႈ ႁႂ်ႈပၢႆၼဵပ်ႉမၼ်းၼႆႉ ဢွၵ်ႇၼမ်ႉၼူမ်း။ ၵမ်းၼႆႉ မၼ်းၸဝ်ႈယုၵ်ႉၽႃႇမိုဝ်းၶိုၼ်ႈၵေႃႈ ၼမ်ႉၼူမ်းၵေႃႈ သိတ်းဢွၵ်ႇတီႈပၢႆၼဵပ်ႉသိူဝ်ၼၼ်ႉ ပုင်ႈၵႂႃႇၶဝ်ႈၼႂ်းသူပ်း လုၵ်ႈဢွၼ်ႇၸၢႆးၵေႃႉၼၼ်ႉ လုၵ်ႈဢွၼ်ႇၸၢႆးၵေႃႉၼၼ်ႉၵေႃႈ လႆႈၵိၼ်ၼမ်ႉၼူမ်းသိူဝ်ၽိူၵ်ႇ ၼႃႇ လႆႈၵိၼ်ၼမ်ႉၼူမ်းသိူဝ်ၽိူၵ်ႇ။ ႁဵတ်းၼၼ်ႁေ ၶုၼ်သိၵျႃးၵေႃႈ ပဵၼ်သၢၵ်ႈသေႇမၼ်း လႆႈႁၼ် သိူဝ်ၽိူၵ်ႇၵေႃႈ လႆႈႁၼ် ၼၢင်းသၢင်ၵေႃႈ လႆႈႁၼ် ၸွမ်းၼင်ႇ ၵႂၢမ်းတိူင်ႇသဵတ်ႈၸႃႇ ၸဝ်ႈသိူဝ်ၽိူၵ်ႇ ၸဝ်ႈပေႃႈသိူဝ်ၽိူၵ်ႇ မႁႃႇရႃႇၸႃႇၼၼ်ႉ ဢထိထၢၼ်ႇဝႃႈ သင်ဝႃႈပဵၼ်လုၵ်ႈၵဝ်တႄႉ ပေႃးၼႆ ႁႂ်ႈၼမ်ႉၼူမ်းဢွၵ်ႇၵႂႃႇတီႈပၢႆၼဵပ်ႉၵေႃႉၼႆႉ ပုင်ႈၶဝ်ႈသူပ်းလုၵ်ႈဢွၼ်ႇၸၢႆးၵေႃႉၼႆႉၵႂႃႇၼႆႉ ၵေႃႈပုင်ႈပဵၼ်လိၼ်ၼုင်ႈၵႂႃႇ ငူင်းၼုင်ႈၵႂႃႇ ၵႂႃႇတူၵ်းၶဝ်ႈၼႂ်းသူပ်းလုၵ်ႈဢွၼ်ႇၸၢႆးၵေႃႉၼၼ်ႉ ၼႃႇ။ ၵမ်းၼႆႉ ပေႃးမၼ်းႁူႉၼႆၵေႃႈ သိူဝ်ၽိူၵ်ႇၸင်ႇပၵၢတ်ႇလၢတ်ႈဝႃႈ ပဝ်ႇသေႃႇလၢတ်ႈဝႃႈ သိူဝ်တင်းလၢႆ တပႄး လုၵ်ႈၼွင်ႉတင်းသဵင်ႈ သိူဝ်ၼႆႉၼမ်ၼႃႇၼေႃႈ သိူဝ်ၼႆႉ သိူဝ်ၽိူၵ်ႇၼႆႉ မီးတူဝ်လဵဝ်ၵူၺ်း သိူဝ်လၢႆးၵႆႇၵွၼ်ႇၼႆႉ မီး 500 ၼႃႇ 500 ပၢႆတူဝ်ၼိုင်ႈၼႃႇ 51 ၼႃႇ 500 ပၢႆတူဝ်ၼိုင်ႈ မီး 500 ပၢႆတူဝ် 500 ၼႆႉ ၼႂ်း 500 ၼႆႉ ပဵၼ်သိူဝ်လၢႆးၵႆႇၵွၼ်ႇ တႃႇတူဝ်ၼိုင်ႈၼႆႉ ပဵၼ်သိူဝ်ၽိူၵ်ႇ ၸဝ်ႈသိူဝ်ၽိူၵ်ႇ ၸင်ႇပဝ်ႇႁွင်ႉလၢတ်ႈဝႃႈ သိူဝ်တင်းလၢႆဢိူၺ်း ထွမ်ႇငိၼ်းၼႃႈ မိူဝ်ႈလဵဝ်ၼႆႉ ၵဝ်မီးလုၵ်ႈၸၢႆးဢႃႈ လုၵ်ႈၸၢႆးၵဝ်ၼႆႉ ပဵၼ်ၵူၼ်း သူတင်းသဵင်ႈ ၽွမ်ႉၵၼ်ပႂ်ႉပႃးပၼ် ၽွမ်ႉၵၼ်လူ ၽွမ်ႉၵၼ်ၸွႆႈလူလွမ်ပႂ်ႉပႃး ၵူႈၶိင်ႇၵူႈယၢမ်း ၸွႆႈၵႅတ်ႇၶႄႁႄႉၽေးဢၼ်ႇတရၢႆႇၵူႈမဵဝ်း ၸွႆႈလူလွမ်ပႂ်ႉပႃး ၸွႆႈထိင်းၵူႈမဵဝ်း ၸွႆႈတူၺ်းၵူႈၶိင်ႇၵူႈယၢမ်း ၸွႆႈပၼ်လုၵ်ႈၸၢႆးၵဝ်ၼႃႈ။ သိူဝ်ၽိူၵ်ႇလၢတ်ႈ သိူဝ်လၢႆးၵႆႇၵွၼ်ႇ သိူဝ်လၢႆးၵႆႇၵွၼ်ႇ တင်း 500 ၵေႃႈ လႆႈယိၼ်းၼႃႇ။ ပေႃးလႆႈယိၼ်းၵေႃႈ ၽွမ်ႉၵၼ်ၼပ်ႉထိုဝ်ၸဝ်ႈၸၢႆး။ ၸဝ်ႈၸၢႆးဢွၼ်ႇၵေႃႈ လဵၼ်ႈၸွမ်းသိူဝ်တူဝ်လႂ်ၵေႃႈလႆႈၼႃႇ၊ ၶႂ်ႈၶီႇၵွင်ႈလင်ၵေႃႈလႆႈ၊ ၶီႇၶိုၼ်ႈတူဝ်လႂ်ၵေႃႈလႆႈ၊ ၼႂ်းသိူဝ် 500 ပၢႆတူဝ်ၼၼ်ႉ ၶႂ်ႈၶီႇတူဝ်လႂ်ၶီႇ၊ ၶီႇလင်သိူဝ် လႄႇတိင်ႇ လႄႇတိင်ႇ ၵမ်းၼႆႉ ၼၢင်းသၢင်ၵေႃႈ ၼင်ႈတြႃးတိၵ်းတိၵ်း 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 ၼိူဝ်မၢၵ်ႇႁိၼ်။ ၸဝ်ႈသိူဝ်ၽိူၵ်ႇၵေႃႈ ၼင်ႈတြႃး တီႈၼိူဝ်မၢၵ်ႇႁိၼ်ၼၼ်ႉ ယူႇၵၼ်မႃး။ ၸဝ်ႈသိူဝ်ၽိူၵ်ႇၼႆႉၵေႃႈ ၽၢၼ်ႇပဵၼ်ၵူၼ်းၼႃႇ၊ ၸဝ်ႈသိူဝ်ၽိူၵ်ႇၼႆႉ ၽၢၼ်ႇပဵၼ်ၵူၼ်း ၽၢၼ်ႇပဵၼ်မင်းသႃႇၼေႃႈ၊ ၽၢၼ်ႇပဵၼ်ၵူၼ်း ယူႇၸွမ်းၼၢင်းသၢင် တင်းသၢင်ႁေ တင်းသိူဝ်ၽိူၵ်ႇႁေ ယူႇၸွမ်းၵၼ်ၵႂႃႇ။ မီးဝၼ်းၼိုင်ႈ ၵမ်းၼႆႉ လုၵ်ႈၸၢႆး ဢသၢၵ်ႈ 19 ၼႃႇ၊ ဢသၢၵ်ႈ 19 ၵမ်းၼႆႉ ပဵၼ်မၢဝ်ႇႁၢႆးမႃးၼႆႉ ၵႆႉၵႂႃႇဢၢပ်ႇၼမ်ႉတီႈၼမ်ႉၼွင်လူင်ၼၼ်ႉၼႃႇ၊ ၵႆႉၵႂႃႇဢၢပ်ႇၼမ်ႉတီႈၼွင်လူင်။ သိူဝ်တင်းလၢႆ ၵေႃႈပဵၼ်သိူဝ်လၢႆးၵႆႇၵွၼ်ႇ ပႃး ၸဝ်ႈဢလွင်းၵႂႃႇဢၢပ်ႇၼမ်ႉ ၵႂႃႇလဵၼ်ႈတီႈၽင်ႇၼမ်ႉ ၵႆႉၵႆႉၵႂႃႇ ၵႆႉၵႆႉၵႂႃႇ။ ၵမ်းၼႆႉ ၼႂ်းမိူင်းၼၵႃးၼႆႉသမ်ႉ ၼႂ်းမိူင်းၼၵႃးၼၼ်ႉသမ်ႉ ၵႆႉၶိုၼ်ႈမႃးဢၢပ်ႇၼမ်ႉ ၵႆႉမႃးလဵၼ်ႈၼမ်ႉ။ ၼၢင်းၼၵႃးၼႆႉ ပေႃးၶိုၼ်ႈမႃးၼိူဝ်ၼမ်ႉၼႆႉၵေႃႈ မႃးၽၢၼ်ႇပဵၼ်ၼၢင်းယိင်း ႁၢင်ႈလီ ႁၢင်ႈလီ။ လႄႇၸွမ်းၽင်ႇၼမ်ႉ သိူဝ်လၢႆးၵႆႇၵွၼ်ႇၶဝ်ၸိူဝ်းၼၼ်ႉၵႂႃႇႁၼ်ဝႃႈ ၸဝ်ႈႁဝ်း ၸဝ်ႈႁဝ်း ၸဝ်ႈဢလွင်း ၸဝ်ႈဢလွင်း ဢီႈသင်ဢႃႈ ဢလူဝ်း ႁဝ်းၵႂႃႇႁၼ် ၼၢင်းသၢဝ်ႁၢင်ႈလီ ႁၢင်ႈလီ မၼ်းယူႇတီႈၽင်ႇၼမ်ႉၼႆႉ ပေႃးႁဝ်းၵႂႃႇၸမ်မၼ်း လူင်းၼမ်ႉပႅတ်ႈ ႁႃလၢႆပႅတ်ႈဢေႃႈ ဝႃႈၸိူင်ႉၼႆ။ ၵမ်းၼႆႉ ၸဝ်ႈဢလွင်းၼေႃႈ ယင်းဢမ်ႇယၢမ်ႈယိၼ်းႁေပွၵ်ႈဢေႃႈ ၼႂ်းထိူၼ်ႇၽႃႉသၢမ်ႁဵင်လူင်ၼႆႉ ယင်းဢမ်ႇယၢမ်ႈယိၼ်းဝႃႈမီးၵူၼ်းႁေပွၵ်ႈဢေႃႈ။ ၵႂႃႇႁဝ်းၵႂႃႇတူၺ်း ႁဝ်းၵႂႃႇပႂ်ႉတူၺ်းလူး ဝႃႈၸိူင်ႉၼႆ။ ၵမ်းၼႆႉ သိူဝ်လၢႆးၵႆႇၵွၼ်ႇ ပႃးၵၼ်ၵႂႃႇပႂ်ႉတီႈၽင်ႇၼမ်ႉၼွင်။ ၵမ်းၼႆႉ ၼၵႃး လုၵ်ႈမိူင်းၼၵႃးၶိုၼ်ႈမႃး လုၵ်ႈမိူင်းၼၵႃးၶိုၼ်ႈမႃး ၼၢင်းၼၵႃးၵေႃႈ မႃးၽၢၼ်ႇပဵၼ်ၵူၼ်းႁၢင်ႈလီ ႁၢင်ႈလီႁေလႄႇ ၸွမ်းၽင်ႇၼမ်ႉ။ ပေႃးႁၼ်ၽေးၼႆၵေႃႈ ၶိုၼ်းလမ်လူင်းၼမ်ႉ ၵႂႃႇပဵၼ်ၼၵႃး ႁႂ်ႈလူင်းၵႂႃႇမိူင်းၼၵႃး။ ၵမ်းၼႆႉ ထႅင်ႈပွၵ်ႈမႃး ဢလွင်း ဢလွင်းၸၢႆးႁဝ်းၼႆႉၼႃႇ ဢလွင်းၸၢႆးႁဝ်းၼႆႉ လုၵ်ႈၸၢႆးၸဝ်ႈသိူဝ်ၽိူၵ်ႇၼႆႉ ႁွင်ႉလၢတ်ႈတေႃႇၼၢင်း ဢေးၼွင်ႉ ဢေးၼွင်ႉ ၼႆၵႃႈၼႃႇ ဢေးၼၢင်း ဢေးၼၢင်း သူပဵၼ်ၵူၼ်းႁႃႉ သူပဵၼ်ၽီ ဝႃႈၸိူင်ႉၼႆၵႃႈ။ ၵမ်းၼႆႉ ၼၢင်းၼၵႃးၵေႃႈတွပ်ႇဝႃႈ ႁဝ်းပဵၼ်ၼၢင်းၼၵႃးဢေႃႈ။ ပီႈလူး ပဵၼ်ၵူၼ်းႁႃႉ ပဵၼ်ၽီ။ လုၵ်ႈၸၢႆးၸဝ်ႈသိူဝ်ၽိူၵ်ႇၵေႃႈတွပ်ႇဝႃႈ ႁဝ်းၼႆႉပဵၼ်ၵူၼ်းဢေႃႈ။ လုၵ်ႈၸၢႆး ပေႃႈႁဝ်းပဵၼ်သိူဝ်ၽိူၵ်ႇဢေႃႈ။ မႄႈႁဝ်းပဵၼ်သၢင်ဢေႃႈ ဝႃႈၸိူင်ႉၼၼ်ၼႃႇ။ ႁဵတ်းၼၼ်ၼႆ ဢုပ်ႇၵၼ် ဢုပ်ႇၵၼ်ၵႂႃႇ ဢုပ်ႇၵၼ်မႃး ႁဵတ်းၵေႃႉၵၼ် ဢုပ်ႇၵၼ်ၵႂႃႇ ဢုပ်ႇၵၼ်မႃး ႁဵတ်းၵေႃႉၵၼ်။ ပေႃးၶမ်ႈယဝ်ႉၼႆၵေႃႈ ၼၢင်းၼၵႃးၵေႃႈ မိူင်းၼၵႃးႁေ ၸဝ်ႈဢလွင်းသိူဝ်ၽိူၵ်ႇၵေႃႈ မႃးၶိုၼ်းတီႈမၢၵ်ႇႁိၼ်လူင်ႁေ မႃးယူႇၸွမ်းၸဝ်ႈသိူဝ်ၽိူၵ်ႇၶဝ် ၸဝ်ႈသိူဝ်လၢႆးၵႆႇၵွၼ်ႇၶဝ် မႃးၶိုၼ်းတီႈမၢၵ်ႇႁိၼ်လူင် မႃးၶိုၼ်းတီႈလွႆမၢၵ်ႇႁိၼ်လူင်ႁေ ၶိုၼ်းမႃးယူႇၼႃႇ။ ၵမ်းၼႆႉ လဵၼ်ႈၵၼ် ႁဵတ်းၵေႃႉၵၼ် ႁိုင်မႃး ႁိုင်မႃးၵေႃႈ ႁၵ်ႉၵၼ်ၼႃႇ ႁၵ်ႉၵၼ်ၼႃႇ။ ပေႃးႁၵ်ႉၵၼ်ၼႃႇၼႆႉ ယူႇၸွမ်းၵၼ်ၼႃႇ တင်းလုၵ်ႈၸၢႆးၸဝ်ႈသိူဝ်ၽိူၵ်ႇႁေ တင်းၼၢင်းၼၵႃးၵေႃႈ ယူႇၸွမ်းၵၼ်။ ၵမ်းၼႆႉသမ်ႉ ယူႇၸွမ်းၵၼ်ၼေႃႈ မီးလုၵ်ႈမီးလၢင်းမႃး ၵမ်းၼႆႉ ပေႃးမီးလုၵ်ႈမီးလၢင်းယဝ်ႉၼႆ ၼၢင်းၼၵႃးၵေႃႈ မိူဝ်းၶိုၼ်းမိူင်းၼၵႃးဢမ်ႇလႆႈဢႃႈ။ ၼၢင်းၼၵႃးၵေႃႈ မိူဝ်းၶိုၼ်းတီႈမိူင်းၼၵႃးဢမ်ႇလႆႈဢႃႈ လုၵ်ႈပဵၼ်ၵူၼ်း။ ၸဝ်ႈလုၵ်ႈၸၢႆးၸဝ်ႈသိူဝ်ၽိူၵ်ႇၵေႃႈ မီးလုၵ်ႈၵေႃႈ ၵမ်းၼႆႉၼႃႇ မီးလုၵ်ႈၵေႃႈ ပဵၼ်ၵူၼ်းမႃးၼႃႇ ပဵၼ်ၵူၼ်းမႃး။ ၵမ်းၼႆႉ မီးလုၵ်ႈလၢင်းပဵၼ်ၵူၼ်းမႃးၼႆႉ ၵိူတ်ႇမႃးပဵၼ်ၵူၼ်းယိင်းၵူၼ်းၸၢႆး ၵူၼ်းယိင်းၵူၼ်းၸၢႆးႁေ ၽႄႈမႃး ၽႄႈမႃးႁေ ၸင်ႇဝႃႈ ပဵၼ်ၵူၼ်းမႃးၸိူင်ႉၼၼ် ပဵၼ်ၵူၼ်းမႃး ပဵၼ်ၶိူဝ်းၸဝ်ႈ ၶိူဝ်းသိူဝ်ၶႆးသၢင် သိူဝ်ၽိူၵ်ႇငိူၵ်ႈၵၢင်လၢႆးၼႃႇ။ ငိူၵ်ႈၵၢင်လၢႆး ဢၼ်ဝႃႈပွင်ႇဝႃႈ ၼၵႃးၼၼ်ႉၼႃႇ ၼၵႃး ၼၵႃးဢၼ်မီးၼႂ်းၼမ်ႉၼၼ်ႉၼႃႇ။ တႄႇတီႈၼႆႈၶႃႈ ၼႂ်းပိုၼ်းတွၼ်ႈၼိုင်ႈၼႆႉၼႃႇ။ ၵမ်းၼႆႉၸင်ႇဝႃႈ ၸဝ်ႈသိူဝ်ၽိူၵ်ႇၼႆႉၸမ်ႉ ပေႃးၵူၼ်းၼမ်မႃး ၼမ်မႃးၼႆ ၸဝ်ႈသိူဝ်ၽိူၵ်ႇၼႆႉၸင်ႇ မိူဝ်းၵျၢင်ႉတြႃးတီႈလွႆသဝ်မိူင်းၶိုၼ်းၼႃႇ။ မိူဝ်းၵျၢင်ႉတြႃးတီႈလွႆသဝ်မိူင်းၶိုၼ်း။ ၼၢင်းသၢင်ၼႆႉၵေႃႈ မိူဝ်းၵႂႃႇၸွမ်းၸဝ်ႈသိူဝ်ၽိူၵ်ႇၼၼ်ႉၼႃႇ၊ မိူဝ်းၸွမ်းၸဝ်ႈသိူဝ်ၽိူၵ်ႇ မိူဝ်းၵျၢင်ႉတြႃးတီႈလွႆသဝ်မိူင်း။ ပေႃးဝႃႈၵျၢင်ႉတြႃးဢွင်ႇယဝ်ႉၼႆ ၼၢင်းသၢင်ၵေႃႈလႆႈၶိုၼ်းမိူဝ်းမိူင်းသၢင်ဢႃႉၼႃႇ။ ၼၢင်းသၢင်ၵေႃႈၶိုၼ်းမိူဝ်းမိူင်းသၢင်ၶိုၼ်း၊ ၶိုၼ်းမိူဝ်းပဵၼ်ၶုၼ်သၢင်ယူႇမိူင်းသၢင်ၼၼ်ႉၼႃႇ၊ ဢမ်ႇတၢႆၼႃႇ။ ၵႃႈတီႈလွႆသဝ်မိူင်းၵေႃႈ မီးၸဝ်ႈပေႃႈသိူဝ်ၽိူၵ်ႇ ၶိုၼ်းၵႂႃႇၼင်ႈတြႃးၶိုၼ်း၊ ၵျၢင်ႉတြႃးမႃး 500 ပီဢွင်ႇဢႃႉ။ ၵမ်းၼႆႉ လုၵ်ႈၸၢႆးမၼ်း ဢၼ်လႆႈမေးႁေ မီးလုၵ်ႈမီးလၢင်းႁေၵေႃႈ ၸင်ႇႁဵတ်းၶဵင်ႇၸဝ်ႈမိူင်းၼႃႇ။ ၵႃႈတီႈၶဵင်ႇၸဝ်ႈမိူင်း ၵႃႈတီႈႁေႃၸဝ်ႈမိူင်းၵေႃႈ ႁဵတ်းႁၢင်ႈသိူဝ်ဝႆႉၼႃႇ၊ ႁဵတ်းႁၢင်ႈသိူဝ်ဝႆႉ။ ပေႃးထိုင်လိူၼ်မူၼ်းၼႃႇ၊ ပေႃးထိုင်လိူၼ်မူၼ်း ၶဝ်ၵေႃႈၵႂႃႇဝႆႈ ဝႆႈၸဝ်ႈမိူင်းၼၼ်ႉၼႃႇ၊ ဝႆႈႁၢင်ႈပေႃႈၶဝ်ၼၼ်ႉ ဢၼ်ပဵၼ်သိူဝ်ၽိူၵ်ႇၼၼ်ႉ၊ ႁဵတ်းႁၢင်ႈၸဝ်ႈမိူင်းႁေ ပၼ်ႈ ဢဝ်လိၼ်ၼႆႉပၼ်ႈ ႁဵတ်းႁၢင်ႈသိူဝ်ၽိူၵ်ႇႁေဝႆႈၼႃႇ၊ ႁဵတ်းႁၢင်ႈသိူဝ်ၽိူၵ်ႇႁေဝႆႈ။ ၵမ်းၼႆႉ ပေႃးထိုင်လိူၼ်မူၼ်း လိူၼ်မူၼ်းၼႆႉၵေႃႈ ၶမ်ႈၵႆႉၵႂႃႇဝႆႈႁၢင်ႈပေႃႈၶဝ်၊ ၵႂႃႇဝႆႈႁေ ၵႂႃႇၼင်ႈတြႃးႁေ ၵႂႃႇဝႆႈႁေၼႆႉ ပေႃးမီးတၢင်းလူဝ်ႇ ပေႃးၵႂႃႇယွၼ်းၼႆႉ ပေႃးၵႂႃႇဝႆႈၼႆၵေႃႈ ၸဝ်ႈသိူဝ်ၽိူၵ်ႇၵေႃႈ မႃးၸွႆႈၵမ်းလဵဝ်။ ပေႃးဝႃႈၸဝ်ႈသိူဝ်ၽိူၵ်ႇၼႆႉ သၢၼ်ႇလႆႈဝိၼ်လႆႈ၊ ပေႃးဝႃႈၵၢဝ်ႇႁႃ ပၢင်းႁႃ ပေႃးၼႆ ဢဝ်ယုၵ်ႉမိုဝ်းဝႆႈ ႁႂ်ႈတူပ်းလိၼ်သၢမ်ၵမ်း ပေႃးၼႆ ၸဝ်ႈသိူဝ်ၽိူၵ်ႇၵေႃႈ ႁွတ်ႈမႃးၵမ်းလဵဝ် မႃးၸွႆႈမႃးထႅမ်ၵမ်းလဵဝ်။ တၢင်းလူဝ်ႇႁင်းၵေႃႈ ပႄႉၸုင်ႇၵမ်းလဵဝ် လူဝ်ႇႁင်းၵေႃႈ လႆႈၵူႈမဵဝ်း ၽြႃးလွင်းသိူဝ်ၽိူၵ်ႇ မႃးၸွႆႈၵမ်းလဵဝ်ၼႃႇ။ ႁဵတ်းၼၼ် ၵႃႈၼႆႉ ဝၢႆးမႃး ၵူၼ်းၵေႃႈ ၼမ်မႃး ၼမ်မႃး ၼႃႇ ၵူၼ်းၵေႃႈ ၼမ်မႃး ၼမ်မႃး ၸင်ႇၶႅၵ်ႇ ၵမ်ႈၽွင်ႈၵေႃႈ မေႃၶႅၵ်ႇမႆႉ ၶႅၵ်ႇမႆႉ ၶႅၵ်ႇတွၵ်ႇ ၶႅၵ်ႇပဵၼ်ႁၢင်ႈ ၸဝ်ႈသိူဝ်ၽိူၵ်ႇ ႁႂ်ႈၵူဝ်းၵႆႇမႃး။ ၸင်ႇဝႃႈ တႆးႁဝ်းၶႃႈ ၼပ်ႉထိုဝ်သိူဝ်ၽိူၵ်ႇ ၼပ်ႉထိုဝ်သိူဝ်ၽိူၵ်ႇမႃး တင်ႈတႄႇၼၼ်ႉမႃး ႁႂ်ႈၼပ်ႉထိုဝ်သိူဝ်ၽိူၵ်ႇမႃး တေႃႇထိုင်ပၢၼ်တေႃႈလဵဝ်ၼႆႉၶႃႈၼေႃႈ။ တေႃႇထိုင်ပၢၼ်တေႃႈလဵဝ်ၼႆႉၶႃႈ။ ၵမ်းၼႆႉ ၼႂ်း မၼ်းမီးသၢမ်တွၼ်ႈၶႃႈ။ ၼႂ်းတွၼ်ႈထီႉသွင် ထီႉသၢမ်ၵႂႃႇၼႆႉ သမ်ႉတေဢုပ်ႇလွင်ႈတေႃႈလဵဝ်ၼႆႉၶႃႈ။ လွင်ႈတေႃႈလဵဝ်ၼႆႉ တိုၵ်ႉမီးယူႇ။ ၵမ်းၼႆႉ ၸဝ်ႈသိူဝ်ၽိူၵ်ႇၼႆႉ မိူဝ်ႈ 1984 ၼႆႉ ႁဝ်းၶႃႈမႃးယူႇတီႈဝၢၼ်ႈမၢၵ်ႇလၢင်းၼေႃႈ။ ႁဝ်းၶႃႈမႃးယူႇတီႈဝၢၼ်ႈမၢၵ်ႇလၢင်း သိူဝ်ၼႆႉတိုၵ်ႉမီးယူႇၶႃႈ။ တေႃႈလဵဝ်ၵေႃႈတိုၵ်ႉမီးယူႇ ပၢၼ်ႁဝ်းၶႃႈၼႆႉမီးယူႇ။ ၵမ်းၼႆႉ ဝၢၼ်ႈမၢၵ်ႇလၢင်းၼႆႉၵေႃႈ ပိူဝ်ႈဝႃႈ ပဵၼ်ဝၢၼ်ႈၵဝ်ႇ ဝၢၼ်ႈတႄႉ ဝၢၼ်ႈၵဝ်ႇဝၢၼ်ႈမွၼ်းၵူႈပွၵ်ႈဢႃႉ။ ႁဝ်းၶႃႈမႃးႁၼ်တူၼ်ႈမၢၵ်ႇမူင်ႈမၢၵ်ႇလၢင်းၼႆႉ တူၼ်ႈမၢၵ်ႇမူင်ႈၼႆႉၼႃႇ ၵွတ်ႇသီႇၵေႃႉႁႃႈၵေႃႉ တမ်ႈပႃႈဢမ်ႇႁွပ်ႈလႆႈဢႃႉ။ တူၼ်ႈမၢၵ်ႇမူင်ႈလူင် တူၼ်ႈမၢၵ်ႇလၢင်းလူင်ၼႆႉ မီးၼမ်မႃးၼမ်ဢႃႉ ပဵၼ်တႅဝ်းပဵၼ်တႅဝ်းဢႃႉ ၵူၼ်းမိူဝ်ႈၵူႈပွၵ်ႈၽုၵ်ႇဝႆႉၼၼ်ႉၼႃႇ။ ၵူၺ်းၵႃႈ ဝၢၼ်ႈၼႆႉ တႄႇမႃးမိူဝ်ႈလႂ် ႁဝ်းၶႃႈဢမ်ႇႁူႉ မၼ်းပဵၼ်ဝၢၼ်ႈၵဝ်ႇဝၢၼ်ႈႁိုင် ပဵၼ်ဝၢၼ်ႈတႄႇမိူဝ်ႈၵွၼ်ႇမိူဝ်ႈမိုၼ်းဢႃႉ။ ႁဝ်းၶႃႈမႃးယူႇမႃးသဝ်းၵေႃႈ မိူဝ်ႈႁဝ်းၶႃႈမႃး 1984 ၼႆႉ မႃးယူႇဝၢၼ်ႈမၢၵ်ႇလၢင်းၵေႃႈ ပိူၼ်ႈဝႃႈ ႁၢမ်ႈတၢၵ်ႇၶူဝ်းသုင်ၼႃႇ ႁၢမ်ႈတၢၵ်ႇၶူဝ်းသုင် ႁၢမ်ႈတၢၵ်ႇသိၼ်ႈသုင် တေလႆႈတၢၵ်ႇတႅမ်ႇတႅမ်ႇၼႆႉ။ ၵမ်းၼႆႉ ပီႈၼွင်ႉၶႅၵ်ႇတၢင်းမိူင်းတႆးသမ်ႉမႃး ပီႈၼွင်ႉၶႅၵ်ႇဢမ်ႇႁူႉ ဢၼ်တၢၵ်ႇၶူဝ်းသုင်ၼႃႇ ၶူဝ်းပိူၼ်ႈၼႆႉ ပိူၼ်ႈႁဵတ်းသီႇၶၢဝ်ႇႁႃႈၶၢဝ်ႇ ပေႃးတၢၵ်ႇသိၼ်ႈၼႆႉ ပိူၼ်ႈတၢၵ်ႇႁၢဝ်းတၢင်းတႂ်ႈသုတ်းၵူၺ်းၼႃႇ တၢၵ်ႇႁၢဝ်းတၢင်းတႂ်ႈသုတ်းၵူၺ်း။ ၵမ်းၼႆႉ ပီႈၼွင်ႉမိူင်းတႆးမႃး ၶဝ် သွင်ၵေႃႉမႄႈလုၵ်ႈ သမ်ႉလုၵ်ႉတၢင်းမိူင်းၼၢင်းမႃး သမ်ႉဢမ်ႇႁူႉတုင်းၸၢမ်ႇပိူၼ်ႈ မႃးလွႆးၶူဝ်းလွႆးလဵင်း ႁႂ်ႈသမ်ႉတၢၵ်ႇသုင်ၼၼ်ႉၼႃႇ။ ပေႃးတၢၵ်ႇသုင်ၼႆႉၼႃႇ ၵၢင်ၶိုၼ်းမႃးၼႆႉ ဝူဝ်းၼႆႉ လွတ်ႈဢွၵ်ႇၶွၵ်ႈမူတ်း ဝူဝ်း ၵႂၢႆး မႃႉ တိုၼ်ႇ လႅၼ်ႈဢွၵ်ႇၶွၵ်ႈမူတ်းဢႃႉ ပၢႆႈမူတ်းၼႃႇ ပၢႆႈဢွၵ်ႇဝၢၼ်ႈမူတ်းဢႃႉ။ ၵမ်းၼႆႉ ပေႃးၵၢင်ၼႂ်မႃး ၵူၼ်းလူင်ၼႂ်းဝၢၼ်ႈၼႂ်းၼႃး ၸင်ႇၵွႆႈၶိုၼ်ႈမႃးထၢမ်တူၺ်း ၶမ်ႈဝႃးၼႆႉ ႁိူၼ်းလႂ်မီးၶႅၵ်ႇဢႃႈ။ မီးၶႃႈ တၢင်းႁူဝ်ဝၢၼ်ႈၼၼ်ႉ မီးၶႅၵ်ႇၶႃႈ။ ပိူၼ်ႈၵေႃႈမႃးထၢမ်တူၺ်း ဢေး ၼၢင်းသူလုၵ်ႉၵႃႈလႂ်မႃး။ မႄႈလုၵ်ႈ လုၵ်ႉတၢင်းမိူင်းၼၢင်းမႃးၶႃႈ။ မီးယူႇသွင်ၵေႃႉ ၵေႃႉဢသၢၵ်ႈ 26 ၵေႃႉဢသၢၵ်ႈ 18။ သူမႃးလွႆးၶူဝ်းယူႇ။ လွႆးၶႃႈ။ လႄႈ သူတၢၵ်ႇၵႃႈလႂ်။ ပိူၼ်ႈၵေႃႈတူၺ်းတီႈၶဝ်တၢၵ်ႇၼၼ်ႉၼႃႇ ႁဝ်းတၢၵ်ႇတီႈႁူဝ်ၶႃႈ။ ၽိူဝ်ႇပိူၼ်ႈၵႂႃႇတူၺ်းၼႆႉ ၶူဝ်းၶဝ်ၼႆႉ ယႃႇတူၵ်းမူတ်းဢႃႉ ယႃႇတူၵ်းမီးတီႈလိၼ်မူတ်းဢႃႉၼႃႇ ယႃႇတူၵ်းမီးတီႈလိၼ်မူတ်းဢႃႉ ၶူဝ်းၶဝ်ၼႆႉ။ ဢၼ်ၼႆႉ ႁွႆးတိၼ်သိူဝ်ၼႆႉ သမ်ႉပေႃးတၼ်းတူင်ႇၵဵင်းၶႃႈဢႃႉ။ ပိူၼ်ႈဝႃႈ ၵူၼ်းဝၢၼ်ႈဢၼ်ယၢမ်ႈႁၼ်ၼႆႉဝႃႈ သိူဝ်ဢၼ်ယူႇတီႈႁူဝ်မိူင်းၼႆႉ မီး 24 သွၵ်ႇဢႃႉ တၢင်းယၢဝ်းၼႃႇ။ ပေႃးယူႇယူႇ ၵႂႃႇၵျွၵ်းၶၢမ်ႈတၢင်း မိူဝ်ႈၵူႈပွၵ်ႈၼႆႉ မၼ်းမီးတၢင်းၵႃးၼႃႇ မီးတၢင်းၵူၼ်းပႆၵူၺ်း။ ပိူၼ်ႈႁၼ်ဝႃႈ တူဝ်ယၢဝ်း 12 သွၵ်ႇ ႁၢင်ယၢဝ်း 12 သွၵ်ႇၼႃႇ ပိူၼ်ႈႁွင်ႉသိူဝ်လူင် 12 သွၵ်ႇ သိူဝ်လူင် 12 သွၵ်ႇ ပိူၼ်ႈဝႃႈၼၼ်ၼႃႇ။ သိူဝ်လူင် 12 သွၵ်ႇ မၼ်းၵျွၵ်းၶၢမ်ႈတၢင်း ပိူၼ်ႈၵႆႉဝႃႈ သိူဝ်ၼႆႉ တၢင်း ပိူၼ်ႈၵႂႃႇတႅပ်းတူၺ်းတီႈၼွၼ်းၼႆႉ တူဝ်ၼႆႉ တၢင်းယၢဝ်းမီး 12 သွၵ်ႇ ႁၢင်ႁႃႉမီး 12 သွၵ်ႇ ပဵၼ် 24 သွၵ်ႇ။ မၼ်းပဵၼ်သိူဝ်ၸဝ်ႈဝၢၼ်ႈၸဝ်ႈမိူင်းၼႃႇ သိူဝ်ထွတ်ႈသိူဝ်မျၢတ်ႈၼႃႇ။ တႄႇဝႃႈ ပေႃးလွႆးၶူဝ်းၼႆႉ တေလႆႈတၢၵ်ႇတႅမ်ႇတႅမ်ႇ တေဢမ်ႇလႆႈတၢၵ်ႇသုင်ၼႆႉ။ ဢၼ်ၼႆႉ ပၢၼ်ႁဝ်းၶႃႈၵေႃႈ တိုၵ်ႉမီးယူႇ။ ႁဵတ်းၼၼ်ၼႆ ပိူၼ်ႈၸင်ႇဝႃႈ ၶိုၼ်းၶႅၵ်ႇႁၢင်ႈ ၶႅၵ်ႇပဵၼ်ႁၢင်ႈသိူဝ်ဝႆႉတီႈၸဝ်ႈမိူင်း ၽွမ်ႉၵၼ်ၵႂႃႇလူႇၵႂႃႇဝႆႈ ၽွမ်ႉၵၼ်ၵႂႃႇႁဵတ်းၶဝ်ႈမုၼ်းၶဝ်ႈပွင်း ၶိုၼ်းၵႂႃႇဝႆႈၸဝ်ႈမိူင်း ႁဵတ်းတဵၼ်း မီးတဵၼ်းၽႅင်းတႅင်ႇၵေႃႈလႆႈ မီးတဵၼ်းႁွမ်ၵေႃႈလႆႈ ၶိုၼ်းၵႂႃႇဝႆႈၸဝ်ႈမိူင်း ၶိုၼ်းၵႂႃႇၶိုၼ်ႈၸဝ်ႈမိူင်း ႁဵတ်းၶဝ်ႈမုၼ်းၶဝ်ႈပွင်း မေႃႇယႃႈၶဝ်ႈတႅၵ်ႇ ႁဵတ်းဢူတ်ႇမွၵ်ႇ ၶိုၼ်းၵႂႃႇဝႆႈၸဝ်ႈမိူင်း ၵၼ်ႇတေႃးၸဝ်ႈမိူင်းၶိုၼ်း ပိူၼ်ႈၽွမ်ႉၵၼ်ၵႂႃႇဝႆႈၸဝ်ႈမိူင်း ၵႂႃႇဝႆႈၵႂႃႇၵၼ်ႇတေႃးၶိုၼ်း ၵႂႃႇဝႆႈၵႂႃႇၵၼ်ႇတေႃးၶိုၼ်း ၵႂႃႇတွင်းပၢၼ်ႇၶိုၼ်း ၸင်ႇၵွႆႈယူႇလႆႈၼႃႇ ၸင်ႇၵွႆႈယူႇလီၵိၼ်ဝၢၼ်ၶိုၼ်း ၸင်ႇၵွႆႈလွတ်ႈၽေးၶိုၼ်း။ ပေႃးဢမ်ႇပႆႇၵႂႃႇတွင်းပၢၼ်ႇၼႆ သိူဝ်ၼႆႉမႃးၼႂ်းဝၢၼ်ႈ ႁွႆးတိၼ်သမ်ႉပေႃးတၼ်းတူင်ႇၵဵင်းလူင် ႁွႆးတိၼ်ယႂ်ႇၼႃႇ လဵပ်ႈၸွမ်းဝၢၼ်ႈ လဵပ်ႈၸွမ်းႁိမ်းႁိူၼ်းပိူၼ်ႈ။ ဝူဝ်း ၵႂၢႆး ၸၢင်ႉ မႃႉ ဝူဝ်းဝႃႈ ၵႂၢႆးဝႃႈ မႃႉဝႃႈ ဢၼ်လဵင်ႉဝႆႉၼႆႉ သမ်ႉလႅၼ်ႈပၢႆႈမူတ်းဢႃႈ ပေႃးၵၢင်ၶိုၼ်းမႃး။ ပေႃးဝႃႈသိူဝ်ၶဝ်မႃးၼႂ်းဝၢၼ်ႈ ပေႃးႁဵတ်းမႅၼ်ႈမဵဝ်း သိူဝ်ၶဝ်ဝၢၼ်ႈ ၵွပ်ႈပိူဝ်ႈၼၼ် တိုၵ်ႉပဵၼ်ၸဝ်ႈမိူင်းထွတ်ႈ ၸဝ်ႈမိူင်းမျၢတ်ႈၼႃႇ။ ၸဵမ်မိူဝ်ႈၵွၼ်ႇပူၼ်ႉမႃးလၢႆႁဵင်ပီၵေႃႈ မီးတႄႉ ၸႂ်ႈတႄႉၼႃႇ။ သမ်ႉမိူဝ်ႈပၢၼ်ႁဝ်းၶႃႈပဵၼ်လုၵ်ႈဢွၼ်ႇ ႁဝ်းပဵၼ်ၸဝ်ႈသၢင်ႇၼႆႉ ၸဝ်ႈသြႃႇႁဝ်းၶႃႈၼႆႉ ပဵၼ်ၵူၼ်းမိူင်းပၼ်ႇၼႃႇ။ ဢၼ်ၼႆႉၵေႃႈ ၸဝ်ႈၶႆႈၼႄၼႃႇ။ ပေႃးႁဝ်းလုၵ်ႉဝႆႈၽြႃး ၵၢင်ၼႂ်ၸဝ်ႉၼႆႉ ပေႃး 4 မူင်းၶိုင်ႈၼႆႉ ႁဝ်းလုၵ်ႉဝႆႈၽြႃးၼႆႉ ပေႃးဝႆႈၽြႃးယဝ်ႉ ႁမ်ႉမိူင်းပႆႇလႅင်းလီၼႃႇ မိူင်းပႆႇလႅင်းလီ။ တေၵႂႃႇတုင်းသွမ်းၵေႃႈ မိူင်းႁမ်ႉပႆႇလႅင်း ၸဝ်ႈသြႃႇဢမ်ႇပၼ်လူင်းၵျွင်း။ ပေႃးမိူင်းပႆႇလႅင်းၼႆ ၸႂ်ဝႆႉၵႂႃႇၵႃႈၼႃႇ တၵႃႇၶဝ်ပႆႇတၼ်း တၵႃႇၶဝ်ပႆႇလုၵ်ႉ။ ပေႃးမိူင်းလႅင်းဢွၵ်ႇၵႂႃႇၵႃႈၼႆႉ ၸဝ်ႈသြႃႇၶဝ်ၶႆႈဢပုမ်ႇၼႄႁဝ်း ၵူႈၼႂ်ၵူႈၼႂ်။ မၢင်ဝၼ်းၵေႃႈ ၶႆႈလွင်ႈၸဝ်ႈၾႃႉ၊ မၢင်ဝၼ်းၵေႃႈ ၶႆႈလွင်ႈသိူဝ်ၽိူၵ်ႇၼႃႇ။ ၸဝ်ႈသြႃႇႁဝ်း ၵႆႉၶႆႈဢပုမ်ႇၼႄ ၶႆႈၼႄၵူႈဝၼ်းၵူႈဝၼ်း ႁဝ်းၵေႃႈလႆႈတွင်းဝႆႉ လႆႈႁူႉဝႆႉ လႆႈယိၼ်းဝႆႉၼႃႇ။ ၵေႃႈၼႆ ပေႃးထိုင်ပၢၼ်ႁဝ်းပဵၼ်ၵူၼ်းၼုမ်ႇမႃး ႁဝ်းၸင်ႇမႃးယူႇႁူဝ်မိူင်း ၸႂ်ႈတႄႉ ၸဝ်ႈသိူဝ်ၽိူၵ်ႇၼႆႉ တိုၵ်ႉမီးတႄႉၼႃႇ၊ သိူဝ်ၽိူၵ်ႇ သိူဝ်ထွတ်ႈ သိူဝ်မျၢတ်ႈ မီးတႄႉ ၸင်ႇၽွမ်ႉၵၼ်ၵႂႃႇလူႇၵႂႃႇဝႆႈ ႁဵတ်းႁၢင်ႈၸဝ်ႈဝႆႉတီႈၸဝ်ႈမိူင်း ႁႂ်ႈၽွမ်ႉၵၼ်ၵႂႃႇလူႇၵႂႃႇဝႆႈ။ မီးတၢင်းမေႃယႃၶဝ်ႈတႅၵ်ႇ မီးတၢင်းဢူတ်ႇမွၵ်ႇ ဢူတ်ႇတွင် ၶဝ်ႈမုၼ်းၶဝ်ႈပွင်း ၼမ်ႉၵတ်းၼမ်ႉသႂ် ၼမ်ႉဢွႆႈၼမ်ႉဝၢၼ် ၼမ်ႉၽိုင်ႈၼမ်ႉဢွႆႈ မီးသင်ၵေႃႈ ဢဝ်ၵႂႃႇလူႇၵႂႃႇတၢၼ်း ၵႂႃႇဝႆႈၸဝ်ႈမိူင်း ၵႂႃႇၵၼ်ႇတေႃးၸဝ်ႈမိူင်း ၵႂႃႇဝႆႈၸဝ်ႈမိူင်း ႁႂ်ႈၸင်ႇၵွႆႈယူႇလီၵိၼ်ဝၢၼ်ၶိုၼ်း ၸင်ႇၵွႆႈလွတ်ႈၽေးၶိုၼ်း သိူဝ်ၵေႃႈၶိုၼ်း ၶဝ်ႈဝၢၼ်ႈၶိုၼ်းၼႃႇ။ ၼႆႉတိုၵ်ႉမီးတေႃႇတေႃႇလဵဝ်ၼႃႇ တိုၵ်ႉမီးတေႃႇတေႃႇလဵဝ်ၶႃႈ။ ႁဝ်းၶႃႈ လွင်ႈပိုၼ်းၸဝ်ႈသိူဝ်ၽိူၵ်ႇ တီႈႁဝ်းၶႃႈထူပ်းမႃးၼႆႉၼေႃႈ ႁဝ်းၶႃႈႁူႉႁၼ်မႃး ဢဝ်မႃးတေႃႇတႆႇၶႆႈၼႄၵၼ်။ ၸဝ်ႈသိူဝ်ၽိူၵ်ႇမႁႃႇရႃႇၸႃႇၼႆႉ မီးတႄႉၶႃႈ။ ဢၼ်တႆးႁဝ်းၶႃႈၼပ်ႉထိုဝ်ၼႆႉၵေႃႈ မီးမႃးၸိူင်ႉၼၼ်ၼႃႇ။ မၼ်း ဢၼ်ႁဝ်း ပိူၼ်ႈၶႆႈၼႄႁဝ်း ႁဝ်းၶႃႈၶိုၼ်းမႃးၶႆႈၼႄ ပီႈၼွင်ႉဢမဵဝ်းၶဝ်တေႃႈလဵဝ်ၼႃႇ ပီႈၼွင်ႉၶဝ်တင်းၼမ် ႁဝ်းလႆႈႁူႉဝႆႉၼႃႇ။ ပေႃးဝႃႈ ၸဝ်ႈသိူဝ်ၽိူၵ်ႇၼႆႉ မၼ်းမီးတေႃႇတႄႇမိူဝ်ႈပူၼ်ႉမႃးပဵၼ် ၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇၼႃႇၼႃႇ ႁဝ်းတႄႇမႃးမိူဝ်ႈလႂ် တႄႇမိူဝ်ႈသၢင်ၵေႃႇၽႃႉ လႃႉၵေႃႇမိူင်း ဢၼ်ဝႃႈၼၼ်ႉၼႃႇၼေႃႈ မီးမႃးတႄႇမိူဝ်ႈၵွၼ်ႇမိူဝ်ႈမိုၼ်ႇ။ ၼႂ်းတွၼ်ႈထီႉသၢမ်ၼႆႉသမ်ႉ သိူဝ်ၼႆႉ မႃးႁဵတ်းၵေႃႉၵူၼ်းၶႃႈ။ သိူဝ်ၼႆႉ ႁဵတ်းၵေႃႉၵူၼ်းၶႃႈ။ ဢၼ်ၼႆႉၵေႃႈ ပီႈၼွင်ႉဝၢၼ်ႈတႆးႁဝ်းၼႃႇ ယူႇတီႈၽင်ႇၶူင်းၶႃႈ ၶဝ်ၸဝ်ႈၶႆႈၼႄဝႃႈ သိူဝ်မႃးႁဵတ်းၵေႃႉၵူၼ်း။ ၵႃႈၼႂ်း ပိူၼ်ႈႁဵတ်းၵိၼ်ႁႆႈၶႃႈ တႆးတင်းၽင်ႇၶူင်းၼႆႉ ႁဵတ်းၵိၼ်ႁႆႈ။ ပိူၼ်ႈႁဵတ်းႁႆႈ 1 ပီၼႆႉ ၶၢႆႉၼိုင်ႈတီႈ 1 ပီၼႆႉ ၶၢႆႉၼိုင်ႈတီႈ။ ပိူၼ်ႈမီးဝၢၼ်ႈတႆးႁဝ်းၶႃႈ ယူႇၸွမ်းတၢင်းဢွၵ်ႇၶူင်းၼႃႇ။ ၵမ်းၼႆႉ ပီႈၼွင်ႉၼႂ်းဝၢၼ်ႈၼႂ်းၼႃးၼႆႉ ပိူၼ်ႈၽွမ်ႉၵၼ် ဢွမ်ႇလွမ်ႈၽွမ်ႉၵၼ်ၼႃႇ ဢွမ်ႇလွမ်ႈၽွမ်ႉၵၼ်ၼႃႇ ပိူၼ်ႈၽွမ်ႉၵၼ်ႁဵတ်းတၢင်းလီ ပိူၼ်ႈၽွမ်ႉၵၼ်ႁၵ်ႉၵၼ်ၼႃႇ မီးသင်ၵေႃႈမႅင်ႇၵၼ် မီးၽၵ်းၵေႃႈမႅင်ႇၵၼ်ၼႃႇ မိူၼ်ပီႈမိူၼ်ၼွင်ႉၵၼ်တင်းမူႇဝၢၼ်ႈၼႃႇ ဝၢၼ်ႈပိူၼ်ႈၼႆႉၼႃႇ။ ၵေႃႈၼႆ ပိူၼ်ႈၵေႃႈႁဵတ်းႁႆႈၼႃႇ ပိူၼ်ႈႁဵတ်းႁႆႈ ပိူၼ်ႈႁဵတ်းႁႆႈလိုမ်း ပိူၼ်ႈတီႈယဝ်ႉၽဵဝ်ႈ ပိူၼ်ႈၵေႃႈၶျႃႉႁႂ်ႈ ပေႃးထိုင်ၶိင်ႇၽဝ် ပိူၼ်ႈၵေႃႈၵႂႃႇၽဝ်ႁႂ်ႈႁဵတ်းႁႆႈ။ ဢၼ်ၼႆႉ ပေႃးဝႃႈလုၵ်ႈဢွၼ်ႇၼႆႉ ပိူၼ်ႈသမ်ႉဢဝ်ဝႆႉၼႂ်းဢူႇ လုၵ်ႈဢွၼ်ႇၼႆႉ ဢဝ်ဝႆႉၼႂ်းဢူႇ ဝႆႉတီႈႁူမ်ႈမႆႉၼႃႇ ဝႆႉတီႈႁူမ်ႈမႆႉ။ ႁဵတ်းၵေႃႈ ပိူၼ်ႈဝႆႉတီႈႁူမ်ႈ ႁူမ်ႈႁဵတ်းဢူႇဝႆႉ ႁႂ်ႈလုၵ်ႈဢွၼ်ႇၼႆႉ ၼွၼ်းလႅတ်ႇၸႂ်ပီမႆႈ ပိူၼ်ႈဝႆႉၼႂ်းဢူႇႁဵတ်း ဢဝ်မႆႉမႃးႁႄႉလႅတ်ႇဝႆႉ ႁဵတ်းသုမ်ႉဝႆႉ။ ၵေႃႈလႄႈ ပေႃးပေႃႈမႄႈၼႆႉ ၵႂႃႇၸၢတ်ႇၶဝ်ႈ ပေႃးပေႃႈမႄႈၼႆႉ ၵႂႃႇၸၢတ်ႇၶဝ်ႈၼႆႉ ပိူၼ်ႈဢဝ်လုၵ်ႈဢွၼ်ႇၼႆႉဝႆႉ ပိူၼ်ႈၵေႃႈဝႃႈ လုၵ်ႈဢွၼ်ႇႁဝ်းၼႆႉ လီဝႃႈလီဢႃႈ တင်းဝၼ်းတင်းဝၼ်း မၼ်းဢမ်ႇႁႆႈပွၵ်ႈ ပႄႉလီဢႃႈမႄႈ တင်းဝၼ်းတင်းဝၼ်း ဢမ်ႇႁႆႈၼႃႇ။ ၸွင်ႇဝႃႈ မီးၸဝ်ႈထွတ်ႈၸဝ်ႈမျၢတ်ႈယူႇၵႃႈၼၼ်ႉၼႃႇ။ ၵေႃႈပိူၼ်ႈတေၵႂႃႇႁဵတ်းႁႆႈၼႆၵေႃႈ ပိူၼ်ႈၵေႃႈဝႆႈႁႄႉ ၸဝ်ႈတီႈၸဝ်ႈတၢင်း ပိူၼ်ႈၵေႃႈဝႆႈၸဝ်ႈႁူၺ်ႈၸဝ်ႈလွႆ ၸဝ်ႈထိူၼ်ႇၸဝ်ႈၶိူဝ်း ႁဵတ်းႁႆႈႁဵတ်းၼႃးၼႃႇ။ ပိူၼ်ႈၵေႃႈႁဵတ်းႁႆႈ ပိူၼ်ႈၵေႃႈဝႆႈႁႄႉ ၸင်ႇၵွႆႈႁဵတ်း။ ၵမ်းၼႆႉ ပေႃးလုၵ်ႈဢွၼ်ႇပိူၼ်ႈၼႆႉဝႆႉၼႆၵေႃႈ သိူဝ်ၼႆႉမႃးၵႆလုၵ်ႈဢွၼ်ႇၼႆႉၼႃႇ မႃးၵႆဢူႇၼႆႉၼႃႇ မႃးၵႆလုၵ်ႈဢွၼ်ႇၼႆႉ ဢမ်ႇတိုၼ်ႇ ပေႃးႁႆႈၼႆၵေႃႈ ၵႆၶိုၼ်းလပ်းၶိုၼ်း မၼ်းၵႆၵေႃႈၶိုၼ်းလပ်းၶိုၼ်း ၵႆၵေႃႈၶိုၼ်းလပ်းၶိုၼ်း။ ၵမ်းၼႆႉ ၵူၼ်းဝၢၼ်ႈတၢင်ႇၶျွင်းတူၺ်း ဢူဝ်း ဢၼ်မီးဢၼ်ထွတ်ႈဢၼ်မျၢတ်ႈႁႂ်ႈၼႆႉ သူၼႆႉ လုၵ်ႈသူၼႆႉ ပဵၼ်ၵူၼ်းထွတ်ႈၵူၼ်းမျၢတ်ႈႁႂ်ႈၼႆႉ ၸဝ်ႈသိူဝ်ၽိူၵ်ႇၼႃႇ ပိူၼ်ႈယုမ်ႇယမ်ၼႃႇ လုၵ်ႈသိူဝ်ၼႆႉၼႃႇ ပိူၼ်ႈယုမ်ႇယမ်ဝႃႈ ပဵၼ်ၸဝ်ႈလီၽီမျၢတ်ႈ ၸဝ်ႈဝၢၼ်ႈၸဝ်ႈမိူင်းၼႆႉ ပိူၼ်ႈဝႃႈၸိူင်ႉၼၼ်ၼႃႇ။ ပိူၼ်ႈၵေႃႈတူၺ်းႁွႆးတိၼ် သိူဝ်ထွတ်ႈသိူဝ်မျၢတ်ႈၼႆႉ ႁွႆးတိၼ်ယႂ်ႇဝႃႈယႂ်ႇ ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈၼႆႉ ပဵၼ်ၽီလီၽီမျၢတ်ႈ ၸဝ်ႈဝၢၼ်ႈၸဝ်ႈမိူင်းၼႆႉ ႁဝ်းလူဝ်ႇၽွမ်ႉၵၼ်ႁဵတ်းၶဵင်ႇႁႂ်ႈဝႆးၼႆႉ ပိူၼ်ႈၵေႃႈႁဵတ်းႁၢင်ႈသိူဝ်ႁႂ်ႈၵေႃႈႁဵတ်းၶဵင်ႇႁႂ်ႈဝႆး ၸဝ်ႈၵေႃႈ ၵူၼ်းၵႂႃႇၵူၼ်းမႃး ၵူၼ်းၵႂႃႇႁႆႈၵႂႃႇ ၼွၼ်းထိူၼ်ႇၼွၼ်းၶိူဝ်းၵေႃႈ ဢမ်ႇမီးၽေးသင် ၼွၼ်းလပ်းလီ လွတ်ႈၽေးလီ ယူႇလီၵိၼ်ဝၢၼ်ၼေႃႈ။ ပိူၼ်ႈလဵင်ႉလုၵ်ႈလဵင်ႉလၢင်းၵေႃႈ မိူဝ်ႈၶမ်ႈမိူဝ်ႈၶိုၼ်းၵေႃႈ ဢမ်ႇႁႆႈ ဢမ်ႇမီးၽေးသင် ၵမ်းၼႆႉ ယႂ်ႇမႃး ယႂ်ႇမႃးၼႆႉ မၼ်းၸင်ႇၵွႆႈပေႃႇမႃး မီးဝၼ်း ၶဝ်ၵႂႃႇၼႂ်းထိူၼ်ႇၼႂ်းၶိူဝ်းၼႃႇ ၶဝ်ၵႂႃႇမၢႆႁႆႈဝႃႈ ၶဝ်ၵႂႃႇမၢႆႁႆႈ လုၵ်ႈယိင်းၸမ်ၵႂႃႇၸွမ်းပေႃႈဝႃႈ လုၵ်ႈယိင်းၵႂႃႇၸွမ်းပေႃႈ ၵမ်းၼႆႉ လုၵ်ႈယိင်းၼႆႉ ပဵၼ်ၵူၼ်းႁူႉၸၵ်းပေႃႈမႄႈ ပဵၼ်ၵူၼ်းႁူႉၸၵ်းၵုင်ႇၵျေးၸူးပေႃႈမႄႈ ႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈ ႁဵတ်းၵၢၼ်လဵင်ႉပေႃႈလဵင်ႉမႄႈ။ ၵမ်းၼႆႉ ပေႃးၵႂႃႇၵႂႃႇၼႆႉ ၶဝ်ၵေႃႈၺႃးသိူဝ် သိူဝ်တူဝ်ဝႅၼ်ဢွၵ်ႇယုမ်ႉမႃး သိူဝ်တူဝ်ဝႅၼ်ဢွၵ်ႇယုမ်ႉမႃး ငႃးတေမႃးၶူပ်းၶဝ်ဢႃႈၼႃႈ။ ၵမ်းၼႆႉ လွၼ်ႉယိင်းဢၼ်ၵေႃႉၼႆႉၵေႃႈ ပဵၼ်ၵူၼ်းသူတ်ႇဢဝ်ၵွင်းၼႃႈ ပဵၼ်ၵူၼ်းသူတ်ႇဢဝ်ၵွင်း ၵေႃႈ ထဵၵ်းပၼ်သိူဝ်ၼၼ်ႉၼႃႇ။ ပေႃးထဵၵ်းသိူဝ်ၼႆ သိူဝ်ၵေႃႈၵိုတ်းၵႂႃႇၵမ်းလဵဝ်။ ပေႃးၵိုတ်းၵေႃႈ မၼ်းၼၢင်းၵေႃႈ ဢတႃမိုဝ်း ပူပ်းပၼ်သိူဝ်ၼၼ်ႉၼႃႇ။ သိူဝ်ၵေႃႈ ၶိုၼ်းလႅၼ်ႈၶဝ်ႈထိူၼ်ႇၵႂႃႇၼႃႇ။ သိူဝ်ၵေႃႈ ၶိုၼ်းလႅၼ်ႈၶဝ်ႈထိူၼ်ႇၵႂႃႇ။ ၵမ်းၼႆႉ ယူႇမႃး ယူႇမႃးလၢႆဝၼ်းၵေႃႈ သမ်ႉပေႃႇမႃးၵူၼ်းထဝ်ႈၵေႃႉဝႃႈ ပေႃႇမႃးၵူၼ်းထဝ်ႈ ၼုင်ႈၶူဝ်းယွၵ်းယွၵ်းႁႃႉ ပေႃႇမႃး မႃးယွၼ်းႁဵတ်းၶႅၵ်ႇၶဝ်ဢႃႈ ယွၼ်းႁဵတ်းၶႅၵ်ႇၶဝ်။ ၵမ်းၼႆႉ ပေႃႈၶဝ်ၼႆႉပဵၼ်ၵူၼ်းလီဢႃႈ ပေႃႈၶဝ်ၼႆႉပဵၼ်ၵူၼ်းလီ မႄႈၶဝ်ၵေႃႈပဵၼ်ၵူၼ်းလီ မႃးလၢတ်ႈ မႃးယွၼ်းဝႃႈ ၵဝ်ၼႆႉ ထဝ်ႈ တေၵႂႃႇတၢင်းလႂ်ၵေႃႈ လုၵ်ႈလၢၼ်ၵေႃႈဢမ်ႇမီး လုၵ်ႈလၢၼ်ၵေႃႈဢမ်ႇမီး ၵဝ်ယွၼ်းလိုဝ်ႈႁဵတ်းၶႅၵ်ႇသူ ၸူဝ်ႈၵႅပ်ႉၸူဝ်ႈၶၢဝ်း သူတေဝႃႈႁိုဝ်ၼႆ။ ၶဝ်ပေႃႈမႄႈလုၵ်ႈၶႄႇၵေႃႈ ၽွမ်ႉၵၼ်လွမ်တူၺ်းၵူၼ်းထဝ်ႈၼၼ်ႉ။ ၵူၼ်းထဝ်ႈၼႆႉ ဢီးလူပိူၼ်ႈၼေႃႈ။ ပေႃႈပိူၼ်ႈၵေႃႈပေႃႈႁဝ်း မႄႈပိူၼ်ႈၵေႃႈမႄႈႁဝ်း ႁဝ်းၵေႃႈတေထဝ်ႈမႃးမိူၼ်ၼႆၵေႃႈယဝ်ႉ။ ႁၼ်ၵူၼ်းထဝ်ႈ ႁဝ်းလူဝ်ႇဢီးလူ၊ ႁၼ်ၵူၼ်းထဝ်ႈ ႁဝ်းလူဝ်ႇလဵင်ႉလူလုမ်းလႃး၊ ႁဝ်းလူဝ်ႇၸွႆႈလိူဝ်။ ၵူၼ်းၸိူဝ်းၼၼ်ႉၵေႃႈ မီးၸႂ်တြႃး ၸင်ႇဝူၼ်ႉဝႃႈ လီဢိူဝ်ႈ လီဢိူဝ်ႈ မႃးၶႃႈလႄႈ မႃးၶႃႈလႄႈ မႃးယူႇၼိူဝ်ႁိူၼ်းႁဝ်းၶႃႈ။